မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2118 ၼီႈ လိူၼ် 9 လွင်ႈ 8 ၶမ်ႈ တူၵ်းမႅၼ်ႈဝၼ်းထီႉ 27 လိူၼ်ဢေႃးၵၢတ်ႉ ပီ 2024 ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၼ်ႇၵၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းဝဵင်းသီႇပေႃႉ ဢမ်ႇယွမ်း 40 လုၵ်ႈ ၵူၼ်းမိူင်းလူႉတၢႆထၢင်ႇတီႈသွင်ၵေႃႉ။ ၼမ်ႉတဵင်းလႆၶဝ်ႈထူမ်ႈၼႂ်းၸႄႈဝဵင်းလၢင်းၶိူဝ်း ၵူၼ်းမိူင်းဢမ်ႇၸၢင်ႈႁဵတ်းသူၼ်ႁဵတ်းၼႃး။ ၵူၼ်းပၢႆႈၽေးသိုၵ်းၼႂ်းၸႄႈဝဵင်းသီႇသႅင်ႇ ထူပ်းတၢင်းယၢပ်ႇလွင်ႈၶဝ်ႈၼမ်ႉတၢင်းၵိၼ်လႄႈ လွင်ႈယႃႈယႃ။ ပွင်ႇၵႂၢမ်းလၢႆးႁဵတ်းၽၵ်းၼွႆးၵႅင် ပီႈၼွင်ႉထုင်ႉဝဵင်းၵႃလိ တဵမ်ၸိူဝ်းၼႆႉၶႃႈဢေႃႈ။ ၼႂ်းဝၼ်းထီႉ 27 လိူၼ်ဢေႃးၵၢတ်ႉ ပီ 2024 မိူဝ်ႈၼႆႉ ယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းဝဵင်းသီႇပေႃႉ ဢမ်ႇယွမ်း 40 လုၵ်ႈ ႁဵတ်းႁႂ်ႈၸၢၵ်ႇမၢၵ်ႇတိူဝ်ႉၺႃးၵူၼ်းမိူင်းလူႉတၢႆထၢင်ႇတီႈသွင်ၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ တင်ႈတႄႇယၢမ်းၵၢင်ၼႂ်ၸဝ်ႉ မွၵ်ႈ 1 မူင်းၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းသွင်လမ်း မႃးပွႆႇမၢၵ်ႇသႂ်ႇၼႂ်းၵၢင်ဝဵင်းသီႇပေႃႉ ဢမ်ႇယွမ်း 40 ၵမ်း။ ဢၼ်မၢၵ်ႇတူၵ်းသႂ်ႇလူႉၵွႆႁႅင်းၼႆႉ ပဵၼ်ႁူင်းႁဵၼ်းၸၼ်ႉသုင်မၢႆ 2 ဢၼ်မီးၽၢႆႇတူၵ်းၵၢတ်ႇလူင်ဝဵင်းသီႇပေႃႉ တီႈႁၢၼ်ႉၼမ်ႉၼဵင်ႈတုၵ်ႉထဝတီႇ ဢၼ်မီးႁိမ်းၵၢတ်ႇလူင်လႄႈ တူၵ်းသႂ်ႇထႅင်ႈတီႈၵျွင်းၶရိတ်ႉယၢၼ်ႇ ၸိူဝ်းၼႆႉလူႉၵွႆထႅင်ႈတင်းၼမ်။ လိူဝ်ၼၼ်ႉ ၸၢၵ်ႇမၢၵ်ႇတူၵ်းတိူဝ်ႉသႂ်ႇၵူၼ်းမိူင်းဝဵင်းသီႇပေႃႉသွင်ၵေႃႉ တၢႆထၢင်ႇတီႈၼႆၶႃႈ။ ၵူၼ်းမိူင်းပိုၼ်ႉတီႈယင်းလၢတ်ႈထႅင်ႈဝႃႈ ၵူၼ်းမိူင်းဢၼ်ၺႃးၸၢၵ်ႇမၢၵ်ႇလူႉတၢႆသွင်ၵေႃႉၼႆႉ ယူႇၼႂ်းပွၵ်ႉၽၢႆႇတူၵ်းၵၢတ်ႇဝဵင်းသီႇပေႃႉ ၸိုဝ်ႈႁွင်ႉ ၵူဝ်ဢွင်ႇၼၢႆႇလႄႈ ဢူးၽူဝ်းလူႇ။ ၵူဝ်ဢွင်ႇၼၢႆႇၼႆႉ ဢႃႇယုမီးမွၵ်ႈ 40 ပီ၊ ဢူးၽူဝ်းလူႇသမ်ႉ ဢႃႇယုမီးမွၵ်ႈ 60 ပီၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ မိူဝ်ႈဝႃးဝၼ်းထီႉ 26 လိူၼ်ဢေႃးၵၢတ်ႉ ပီ 2024 ၼႆႉၵေႃႈ သိုၵ်းမၢၼ်ႈပွႆႇမၢၵ်ႇသႂ်ႇ တီႈဝၢၼ်ႈၼႃးမၢၵ်ႇၶေႃ ၸၢၵ်ႇမၢၵ်ႇတူၵ်းတိူဝ်ႉသႂ်ႇလုၵ်ႈဢွၼ်ႇ ဢႃႇယုမွၵ်ႈ 10 ၶူပ်ႇၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်း။ လုၵ်ႈဢွၼ်ႇၼႆႉ သူင်ႇယူတ်းယႃတီႈႁူင်းယႃဝဵင်းမိူင်းၵိုင်သေ လႆႈလူႉတၢႆၵႂႃႇ မိူဝ်ႈၼႆႉၵၢင်ၼႂ် ၽွင်းဢဝ်တူဝ်သိုပ်ႇသူင်ႇၵႂႃႇယူတ်းယႃတူဝ် ႁူင်းယႃဝဵင်းတူၼ်ႈတီးၼႆၶႃႈ။ တင်ႈတႄႇႁူဝ်လိူၼ်ဢေႃးၵၢတ်ႉ ပီ 2024 ၼႆႉမႃး သိုၵ်းမၢၼ်ႈၸႂ်ႉၵွင်ႈလူင်မၢၵ်ႇလူင် ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းဝဵင်းသီႇပေႃႉၼႆႉ ၶႂ်ႈဝႃႈၵူႈဝၼ်း။ ယွၼ်ႉသိုၵ်းမၢၼ်ႈပွႆႇမၢၵ်ႇသႂ်ႇသေ ႁဵတ်းႁႂ်ႈၵူၼ်းမိူင်း တိူဝ်ႉၺႃးၸၢၵ်ႇမၢၵ်ႇမၢတ်ႇၸဵပ်းၼႆႉ ဢမ်ႇယွမ်း 50 ၵေႃႉ၊ ဢၼ်ၺႃးၸၢၵ်ႇမၢၵ်ႇသေလူႉတၢႆၵေႃႈ ဢမ်ႇယွမ်း 20 ၵေႃႉယဝ်ႉၼႆၶႃႈ။ ၽွင်းၼမ်ႉတဵင်းၼွင်း လႆထူမ်ႈႁိူၼ်းယေးလႄႈ သူၼ်ႁႆႈၼႃးၵူၼ်းမိူင်း ၼႂ်းၸႄႈဝဵင်းလၢင်းၶိူဝ်းၼႆႉ ၵူၼ်းမိူင်းၶဝ်ထူပ်းတၢင်းယၢပ်ႇ တႃႇတေႁဵတ်းသူၼ်ႁဵတ်းၼႃး။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ယီႈထႅၼ်ႈမိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၼႂ်းၸႄႈဝဵင်းလၢင်းၶိူဝ်း ယွၼ်ႉၾူၼ်တူၵ်းထပ်းၵၼ်လၢႆဝၼ်းယဝ်ႉလႄႈ ႁဵတ်းႁႂ်ႈၼမ်ႉတဵင်းၼွင်းလူၼ်ႉၾင်ႇ ၶဝ်ႈထူမ်ႈႁိူၼ်းယေးၵူၼ်းမိူင်း။ ၵူၼ်းမိူင်းၶဝ်ၵမ်ႈၽွင်ႈ ပဵၼ်ၽွင်းႁဵတ်းသူၼ်ႁဵတ်းၼႃးယဝ်ႉလႄႈ ႁဵတ်းႁႂ်ႈၵၢတ်ႈၵၢၼ်ၵၢတ်ႈငၢၼ်းၵၼ်ၼႆၶႃႈ။ မၼ်းတေယၢပ်ႇၶိုၼ်ႈၵူၼ်းၸိူင်ႉႁိုဝ်ၼႆ ၵူၼ်းႁႃၵိၼ်ဝၼ်းလႂ်ဝၼ်းၼၼ်ႉ မၼ်းတေယၢပ်ႇတႄႉဢေႃႈ။ ၸၢင်ႈႁဵတ်းဢဝ်ႁႃႉ မိူဝ်ႈလဵဝ်ႁၢမ်းပဵၼ်ၽွင်းလူဝ်ႇဢဝ်ငၢၼ်းၼၼ်ႉၼႃႇၼေႃႈ။ ၵမ်ႈၽွင်ႈၽၼ်းယဝ်ႉႁၢမ်းလူဝ်ႇတွႆႇ ပိူဝ်ႈတွႆႇၼႆႉ လူဝ်ႇလႆႈၺႃးလႅတ်ႇၼႆဢေႃႈ။ ဢၼ်ၼႆႉၵေႃႈ ဢၼ်လူႉသုမ်းၼႆႉ တေမီးၼေႃႈ။ ၸွမ်းၵႃႈတႃႈၵေႃႈ ပဵၼ်ၼမ်ႉမူတ်းမူတ်း ၼမ်ႉဢုၼ်ႇၼႆၵေႃႈ ၼမ်ႉၵေႃႈၶိုၼ်ႈမႃး ၼၼ်ႉၼႃႇ တိၵ်းတိၵ်းၼႆ ႁဝ်းၵေႃႈပိၵ်ႉႁူင်းႁဵၼ်းႁဝ်း တီႈလိုၵ်ႉတႄႉတႄႉ မွၵ်ႈၶႃလူင်ၼႆႉ တေမီးႁႃႉ ၾူၼ်မႃးၵေႃႈ ပႆႇၶၢတ်ႇ တႄႇမိူဝ်ႈၵၢင်ၼႂ် တေႃႇထိုင်မိူဝ်ႈလဵဝ်ၵေႃႈ မႃးယူႇတိၵ်းတိၵ်းၼႆ ၼမ်ႉၵေႃႈ တေလႆႈဝႃႈ ၶိုၼ်ႈထႅင်ႈတိၵ်းတိၵ်းၶႃႈယူႇ။ ၽွင်းၼမ်ႉထူမ်ႈၼႆႉ ၵူၼ်းမိူင်းၼႂ်းပိုၼ်ႉတီႈၶဝ် ဢမ်ႇၸၢင်ႈဢွၵ်ႇႁႃသိုဝ်ႉၼမ်ႉၵိၼ် ယွၼ်ႉလႆႈတဝ်ၼမ်ႉၼွင်း ဢၼ်ပႃးၼမ်ႉၵူမ်ႇၼမ်ႉဢုင်လႄႈ ၵမ်ႈၽွင်ႈ ၸပ်းၶူမ်းတၢင်းၽိဝ်ၼင်။ လွင်ႈၼႆႉ ယင်းပႆႇမီးၾၢႆႇလႂ်မႃးၸွႆႈထႅမ်ၼႆၶႃႈ။ ဢၼ်ဢယေးယႂ်ႇ ၼမ်ႉၵိၼ် မီးတႄႉမီးၼၼ်ႉယူႇၼၼ်ႉ ၼမ်ႉဢုင်ၼမ်ႉၼႆႉၵေႃႈ ပိူဝ်ႈဝႃႈမၼ်းမူတ်းသႂ် ၶႂ်ႈလူႇၶၢမ်ႇၼမ်ႉ ဢၼ်ၵိၼ် ဢၼ်ႁႅင်ႈ ဢၼ်ႁွင် ၶဝ်ႈၼႆႉ ၼမ်ႉမၼ်း ၼမ်ႉၼႆႉ ၼမ်ႉမၼ်း ၸိူဝ်းၼၼ်ႉၼႆႉ ၼၼ်ႉၼႃႇၼေႃႈ။ ၽၵ်းႁႅင်ႈပိူင် ပဵၼ်ဢယႃႇၶႃႈ ဢယႃႇၼႆႉ မိူဝ်ႈဝႃးၼႆႉ ႁဝ်းလႆႈၵႂႃႇလူႇၼႆႉ ၶွင်ႁဝ်းၵေႃႈ ဝၼ်းလႂ် ႁဝ်းတေလႆႈတဝ်ၼမ်ႉၼႆႉ ႁဝ်းပဵၼ်ၶူမ်းဢေႃႈ။ မၼ်းပဵၼ်ၼႂ်းၼင် ၼိူဝ်ႉၼင်ၼႆႉၶႃႈၼႃႇၼေႃႈ။ ၵေႃႉလႂ်ၵေႃႈ မၼ်းတေႁုင်ၵိၼ် တီႈတႂ်ႈ တီႈလဵၼ်ၼႆႉ မၼ်းၽၢႆႇၶိုၼ်ႈၼေႃႈ ၼၼ်ႉၶႃႈၼႃႇ။ ၼမ်ႉထူမ်ႈၼႂ်းၸႄႈဝဵင်းလၢင်းၶိူဝ်းၼႆႉ တႄႇထူမ်ႈမႃး တင်ႈတႄႇဝၼ်းထီႉ 15 လိူၼ်ဢေႃးၵၢတ်ႉ ပီ 2024 တေႃႇထိုင်ယၢမ်းလဵဝ် ၼမ်ႉတိုၵ်ႉသိုပ်ႇၶိုၼ်ႈဢမ်ႇထၢတ်ႇ လႆၶဝ်ႈထူမ်ႈႁိူၼ်းၵူၼ်းမိူင်းၼႆႉ ၸမ်ပၢၵ်ႇယဝ်ႉၼႆၶႃႈ။ တေႃႇထိုင်ဝၼ်းမိူဝ်ႈၼႆႉတႄႉ ယူႇတီႈၵူၼ်းၼႂ်းပွၵ်ႉသေ ႁၢင်ႈႁႅၼ်းၸွႆႈထႅမ်ၵၼ်ဝႆႉ။ တၢင်းၾၢႆႇလူင်ပွင်ၸိုင်ႈသိုၵ်းမၢၼ်ႈၶဝ်တႄႉ ပႆႇမႃးၸွႆႈထႅမ်သင်။ ပေႃးမႃးတူၺ်းၼႂ်းႁွပ်ႈ 5 ပီၼႆႉ လႆႈဝႃႈထူမ်ႈႁႅင်းလိူဝ်ၵူႈပီၼႆၶႃႈ။ ဘာမှမဖြစ်ဘူး၊ သွား၊ သွား၊ သွား။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၸွမ်းၼင်ႇမၢႆမီႈ သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ သုၼ်ႇလႆႈလုၵ်ႈဢွၼ်ႇ ၸၢတ်ႈၸိုင်ႈလုမ်ႈၾႃႉ တင်း ၵျႃႇၼီႇဝႃႇၶေႃးၼၼ်ႉ ၸုမ်းယိပ်းၵွင်ႈၵၢင်ႇ ဢမ်ႇၼၼ် မူႇၸုမ်းဢၼ်ၵဵဝ်ႇၶွင်ႈ သင်တေပွႆႇပၼ်လုၵ်ႈဢွၼ်ႇ ႁႂ်ႈလွတ်ႈလႅဝ်းလႄႈ မီးလွင်ႈထၢင်ႇႁၢင်ႈၼႆ ယင်းတေလႆႈမီးလွင်ႈတိုဝ်းၵမ်ယူႇလၢႆၶေႃႈၼႆၶႃႈ။ ၶေႃႈထီႉၼိုင်ႈ တေလႆႈထတ်းသၢင်တူၺ်း ငဝ်းလၢႆးလွင်ႈႁူမ်ႇလူမ်ႈလႄႈ ပၢႆးၸႂ်လုၵ်ႈဢွၼ်ႇ ၵွၼ်ႇတေပွႆႇပၼ်။ ၸွမ်းၼင်ႇပၢင်တိုၵ်းသိုၵ်းသိူဝ်သေ လုၵ်ႈဢွၼ်ႇႁဝ်းၶႃႈ ၵမ်ႈၽွင်ႈ လႆႈလူႉသုမ်းပေႃႈမႄႈပီႈၼွင်ႉၸိူဝ်ႉၶိူဝ်း၊ ၵမ်ႈၽွင်ႈ ၺႃးၸုမ်းယိပ်းၵွင်ႈၵၢင်ႇၶဝ် တီႉၺွပ်းႁွင်ႉၵႂႃႇၸိူဝ်းၼႆႉ။ ၵူၺ်းၵႃႈ သင်ဝႃႈတေပွႆႇပၼ်ၶိုၼ်းၼႆၸိုင် ႁဝ်းၶႃႈတေလႆႈဝူၼ်ႉလွပ်ႈၶွပ်ႈ မိူၼ်ၼင်ႇလွင်ႈႁူမ်ႇလူမ်ႈလုၵ်ႈဢွၼ်ႇ ၸွင်ႇမၼ်းတေလွတ်ႈၽေးၶဵၼ်၊ လွင်ႈပၢႆးၸႂ် ၸွင်ႇမၼ်းတိုၵ်ႉၵူဝ်ႁႄၸႂ်တူၵ်းယူႇၸိူဝ်းၼႆႉၼႆၶႃႈ။ ၶေႃႈထီႉသွင် သင်တိုၵ်ႉမီးပေႃႈမႄႈပီႈၼွင်ႉၸိူဝ်ႉၶိူဝ်းသေၵေႃႉၵေႃႉသေ တေမွပ်ႈဢၢပ်ႈပၼ်ၶိုၼ်းၼႆ တေလႆႈထတ်းသၢင်တူၺ်းဝႃႈ တေလႆႈမွပ်ႈဢၢပ်ႈပၼ်ၽႂ် ၸင်ႇတေသၢင်ႇထုၵ်ႇၼႆၼႆႉၵေႃႈလမ်ႇလွင်ႈ။ ယွၼ်ႉဝႃႈ သင်ပဵၼ်လုၵ်ႈဢွၼ်ႇယိင်းၼႆ ပေႃးမီးပေႃႈသိုပ်ႇတိုၵ်ႉၵိုတ်းဝႆႉၼႆ တေလႆႈဝူၼ်ႉတူၺ်းဝႃႈ ၸွင်ႇထုၵ်ႇလီမွပ်ႈဢၢပ်ႈပၼ်ၶိုၼ်းလွင်ႈၸိူဝ်းၼႆႉၼႆၶႃႈ။ ၶေႃႈထီႉသၢမ် သင်ဢမ်ႇမီးပီႈၼွင်ႉၸိူဝ်ႉၶိူဝ်းၵိုတ်းဝႆႉၼႆ တေလႆႈႁႃမူႇၸုမ်းၸွႆႈထႅမ်လုၵ်ႈဢွၼ်ႇသေ ၸွႆႈထႅမ်ပၼ်။ ၵမ်ႈပႃႈၼမ်ၵေႃႈ မိူၼ်ၼင်ႇႁူင်းႁဵၼ်းပရႁိတလႄႈ ၸုမ်းၸွႆႈထႅမ်လုၵ်ႈဢွၼ်ႇ NGO ၸိူဝ်းၼႆႉ။ လွင်ႈၼႆႉၵေႃႈ တေလႆႈထတ်းသၢင်တူၺ်းဝႃႈ မူႇၸုမ်းဢၼ်ႁပ်ႉဢဝ်ၼၼ်ႉ ၸွင်ႇၸႂ်ႈမူႇၸုမ်းဢၼ်ၸွႆႈထႅမ်လုၵ်ႈဢွၼ်ႇ၊ ၸွင်ႇၸႂ်ႈမူႇၸုမ်းဢၼ်ၵူၼ်းတင်းၼမ်ယွမ်းႁပ်ႉ။ ယွၼ်ႉဝႃႈ သင်ဢမ်ႇၾၢင်ႉ ဢမ်ႇထတ်းသၢင်လီလီ တေၸၢင်ႈၺႃးၸုမ်းဢၼ်ၵႃႉၶၢႆလုၵ်ႈဢွၼ်ႇၸိူဝ်းၼၼ်ႉၼႆၶႃႈ။ ၽွင်းပၢင်တိုၵ်းၼႆႉ မၢႆမီႈပၵ်းပိူင် တႃႇတူၺ်းလူလွမ်လုၵ်ႈဢွၼ်ႇၵေႃႈမီးဝႆႉလႄႈ သင်ၵူၼ်းမိူင်း တပ်ႉသိုၵ်း ၸုမ်းယိပ်းၵွင်ႈၵၢင်ႇၶဝ် ပွင်ႇၸႂ်လွင်ႈၸိူဝ်းၼႆႉၼႆၸိုင် လုၵ်ႈဢွၼ်ႇႁဝ်းၶႃႈၵေႃႈ တေလွတ်ႈၽေးၶဵၼ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ ၵူၼ်းပၢႆႈၽေး ၼႂ်းၸႄႈဝဵင်းသီႇသႅင်ႇ ႁူဝ်ၵူၼ်း 1000 ပၢႆၼႆႉ ယၢမ်းလဵဝ် လူဝ်ႇတၢင်းၸွႆႈထႅမ် လွင်ႈၵိၼ်ယမ်ႉလႄႈ ယႃႈယႃ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇၶႃႈ ၼၢင်းမူဝ်သႂ်ႁိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၵူၼ်းဝၢၼ်ႈလၢႆဝၢၼ်ႈ ၼႂ်းၸႄႈဝဵင်းသီႇသႅင်ႇ ဢၼ်ပၢႆႈၽေးသိုၵ်း ၵႂႃႇသွၼ်ႈဝႆႉ ၸွမ်းၼႂ်းထိူၼ်ႇၼႂ်းလွႆၼၼ်ႉ ယၢမ်းလဵဝ် ထူပ်းတၢင်းယၢပ်ႇ လွင်ႈၶဝ်ႈၼမ်ႉတၢင်းၵိၼ်လႄႈ လွင်ႈယႃႈယႃ ၸိူဝ်းၼႆႉၼႆၶႃႈ။ လွင်ႈယၢပ်ႇၽိုတ်ႇတႄႉၵေႃႈ တေမီးဢၼ်ၸိူင်ႉဢၼ်ၵိၼ်ဢၼ်ယမ်ႉၵၼ်ၼၼ်ႉၼေႃႈ၊ ဢၼ်ၵိၼ်ဢၼ်ယမ်ႉႁေ ယဝ်ႉၵေႃႈ တၢၼ်ႇတီႈယူႇတီႈၼွၼ်းၸိူဝ်းၼၼ်ႉၵေႃႈ လႆႈဝႃႈယၢပ်ႇၽိုတ်ႇဢေႃႈ။ ၵမ်းပဵၼ်ၶဝ်ႈၽူၼ်ၼႆလႄႈ မၼ်းၵေႃႈလႆႈၵၢင်ႈဝႆႉ မိူၼ်ၸိူင်ႉသုမ်ႉၽႆးယၢင်ႇမူဝ်းၵႃႉၸိူဝ်းၼၼ်ႉၼေႃႈ၊ ႁဵတ်းဝႆႉတူဝ်ႈၶၢဝ်းႁေ ဢၼ်တႃႇတေၵိၼ်ၵေႃႈ သမ်ႉပဵၼ်ၼဝ်ႈထိူၼ်ႇၼႆ ပေႃးႁႃၽိုၼ်းၵေႃႈ သမ်ႉယၢမ်ႈၸိူဝ်းၼၼ်ႉၶႃႈၼႆ လႆႈဝႃႈယၢပ်ႇၽိုတ်ႇဢေႃႈ။ ၵူၼ်းၸဝ်ႈတၢၼ်ႇၼၼ်ႉၵေႃႈ ၵမ်ႈၼမ်ၵေႃႈ သမ်ႉဢမ်ႇႁတ်းမႃးၶႃႈၼေႃႈ၊ ပေႃးဝႃႈပဵၼ်တၢင်ႇတီႈၼႆ ပိူၼ်ႈဢမ်ႇႁတ်းၶဝ်ႈမႃးၶႃႈ။ ပေႃးပဵၼ် တေလႆႈဝႃႈၸိူင်ႉ ပေႃးပဵၼ်ၵူၼ်းတၢင်ႇၶိူဝ်းၶႃႈၼၼ်ႉၼေႃႈ မိူၼ်ၸိူင်ႉဝႃႈ လၢၵ်ႇလၢၵ်ႇလၢႆလၢႆၼႆ ပိူၼ်ႈဢမ်ႇပေႃးႁတ်းၶဝ်ႈမႃးၶႃႈၼႆ တၢင်းၼႂ်းမၼ်းၼမ်သုၵ်ႉသၵ်ႉဢေႃႈ။ တေလႆႈဝႃႈၸိူင်ႉၵေႃႈ မိူၼ်ၸိူင်ႉႁႃၵိၼ်ၼေႃႇထိူၼ်ႇၵမ်ႈၼမ် မၼ်းတေမီးၶႃႈၼႃႇၼေႃႈ၊ မိူၼ်ၸိူင်ႉဝႃႈ ၼေႃႇၶဝ်ႁိုဝ် ဢမ်ႇၵိၼ်လႆႈၼေႃႇထိူၼ်ႇၵမ်ႈၼမ်ၵေႃႈ တေလႆႈဝႃႈႁႃၵိၼ်ၸိူင်ႉၼၼ်ၼႆၶႃႈ။ ယၢမ်းလဵဝ် ၼႂ်းၸႄႈဝဵင်းသီႇသႅင်ႇၼႆႉ သဵင်ၵွင်ႈသဵင်မၢၵ်ႇယဵၼ်ဝႆႉသေတႃႉ ၵူၼ်းပၢႆႈၽေးၶဝ် ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး။ ယွၼ်ႉဝႃႈ ၽွင်းပၢင်တိုၵ်းၼၼ်ႉ ႁိူၼ်းယေးၵူၼ်းဝၢၼ်ႈ ၺႃးၸၢၵ်ႇမၢၵ်ႇလုၵ်ႉၵွႆတင်းၼမ်လႄႈ ပႆႇၸၢင်ႈမႄးၵုမ်းလုမ်းလႃးၶိုၼ်းၼႆၶႃႈ။ ဢဝ်ပႆၵႂႃႇၸွမ်းၼႂ်းဝဵင်းၵေႃႈမီးဢေႃႈ၊ မိူၼ်ၸိူင်ႉဝႃႈ ပႆၵႂႃႇၶၢႆၶဝ်ႈၶဝ်ႁိုဝ်ၼႆ တၢင်းႁူဝ်ပူင်း တၢင်းတွင်ႇၵျီး ၸိူဝ်းၵမ်ႈၽွင်ႈမီးပီႈၼွင်ႉၶႃႈၼႃႇၼေႃႈ ပႆၵႂႃႇၸွမ်းၸိူဝ်းၼၼ်ႉၶႃႈ။ ၵမ်ႈၽွင်ႈၸိူဝ်းတႃႇတေပႆၵေႃႈ သမ်ႉမီးလူတ်ႉမီးၵႃး သမ်ႉပဵၼ်ၶဝ်ႈၽူၼ်ၶႃႈၼႃႇၼေႃႈ ၵႂႃႇ ယဝ်ႉၵေႃႈ လႆႈၵႂႃႇႁဵတ်းသုမ်ႉႁေ ယူႇၸွမ်းသူၼ်ၼၼ်ႉၶႃႈၼႆႉ။ တႄႉၶႃႈ ပေႃးတေပႆၼႆႉ ပေႃးဢမ်ႇမီးလူတ်ႉမီးၵႃးၼႆႉ မၼ်းၸၢင်ႈလႆႈ ၸၢင်ႈပႆၵႆလႆႈၶႃႈ။ တေႃႈလဵဝ် ႁမ်ႉၶၼ်ၼမ်ႉမၼ်းၵေႃႈ သမ်ႉၵႃႈၵၼ်ၼႆ ႁႃသိုဝ်ႉၵေႃႈ မၼ်းႁႃသိုဝ်ႉယၢပ်ႇၶႃႈ။ တီႈဝၢၼ်ႈၵမ်ႈၽွင်ႈၵေႃႈ ပႆႇပၼ်ႇ ပႆႇၸၢင်ႈမိူဝ်းၶႃႈၼေႃႈ၊ ၵမ်ႈၽွင်ႈ ႁမ်ႉႁိူၼ်းယေးမီးလႄႈ ပႆႇၸၢင်ႈမိူဝ်းၸိူင်ႉၼၼ်ၶႃႈ။ တီႈဢၼ်ဝၢၼ်ႈလွႆထွႆၼၼ်ႉၶႃႈယဝ်ႉ တေမီးႁိမ်းဝၢၼ်ႈၼႆႉ ၶဝ်ပႆၵႂႃႇၸွမ်းသူၼ်ၸိူင်ႉၼၼ်ၶႃႈယဝ်ႉ။ ၵူၼ်းဝၢၼ်ႈၸိူဝ်းပၢႆႈၽေးသိုၵ်းဝႆႉၸွမ်းၼႂ်းထိူၼ်ႇၼႂ်းလွႆၼႆႉ ၵမ်ႈၼမ်တေပဵၼ်ၵူၼ်းဝၢၼ်ႈလွႆထွႆ၊ ဝၢၼ်ႈလွႆသၢဝ်လႄႈ ဝၢၼ်ႈပွၼ်လၢင်းၸိူဝ်းၼႆႉ ပေႃးမႃးၼပ်ႉတူၺ်းႁူဝ်ၵူၼ်း ဢမ်ႇယွမ်း 1000 ၵေႃႉၼႆၶႃႈ။ ပၢင်တိုၵ်းဢၼ်ပဵၼ်ယူႇၼႂ်းၸႄႈဝဵင်းသီႇသႅင်ႇၼႆႉ တေပဵၼ်သိုၵ်းမၢၼ်ႈႁူမ်ႈပျီႇတုၸိတ်ႉပဢူဝ်း PNO တင်း သိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA။ ယွၼ်ႉပၢင်တိုၵ်းၼႆႉသေ ၵူၼ်းဝၢၼ်ႈၵူၼ်းမိူင်းလႆႈပၢႆႈယၢၼ်ႁိူၼ်းယေးၼပ်ႉႁူဝ်မိုၼ်ႇ တေႃႇထိုင်ဝၼ်းမိူဝ်ႈၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေးမူတ်း မီးၶၢဝ်းတၢင်း 3 ပီယဝ်ႉၼႆၶႃႈ။ ပွင်ႇၵွမ်ႈႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးၶွၼ်ၸဵင် တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းၽၵ်းၼွႆးၵႅင် ပီႈၼွင်ႉထုင်ႉဝဵင်းၵႃလီႉၼႆၶႃႈဢေႃႈ။ တေၵႅင်တင်းမၢၵ်ႇတီႇႁေၶႃႈ တင်းမၢၵ်ႇၶိူဝ်ႁေ။ ပီႈၼွင်ႉတႆးႁဝ်းၶႃႈၼႆႉ မေႃဢဝ်ယွတ်ႈမွၵ်ႇမၢၵ်ႇႁၢၵ်ႈႁူဝ် ဢၼ်ဢွၵ်ႇၸွမ်းပိုၼ်ႉတီႈလႂ်တီႈၼၼ်ႈသေ ႁဵတ်းပဵၼ်ၽၵ်းဝၢၼ် တႃႇပဵၼ်ၽၵ်းၵပ်းၶဝ်ႈ ၸွမ်းထုင်ႉသၢပ်ႇၼမ်ႉ ၵုၼ်ပၢင်ၵုၼ်ၶူင်း မိူၼ်ၼင်ႇပီႈၼွင်ႉဝဵင်းၵႃလီႉၼႆႉ ၽၵ်းဝၢၼ်ဢၼ်ၸိုဝ်ႈလိုဝ်းဢၼ်ၼိုင်ႈၵေႃႈ ပဵၼ်ၽၵ်းၼွႆးၵႅင်။ တႃႇတေႁဵတ်းၽၵ်းၼွႆးၵႅင်ၼႆႉ လူဝ်ႇသင်လၢႆလၢႆ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လူင်းပိုၼ်ႉတီႈတွင်ႈထၢမ်ဝႆႉၶႃႈဢေႃႈ။ ဢၼ်တႃႇတေႁဵတ်းၽၵ်းၼွႆးၵႅင်ၼႆႉၼွင်ႉ ႁဝ်းတေလႆႈမီးဝႆႉ ၽၵ်းပၢၵ်ႉ ၽၵ်းၼွႆး ယဝ်ႉၵေႃႈ မၢၵ်ႇၶိူဝ် ထူဝ်ႇ ယဝ်ႉၵေႃႈ ႁဵတ်းၼေႃႇ ၸိူဝ်းၼႆႉႁေ။ ဢေႃႈ ဢမ်ႇပဵၼ်ၼႃႇ ပေႃးဢမ်ႇလႆႈသႂ်ႇထူဝ်ႇၼေႃႇၼႆႉ မၼ်းတိုၼ်းဝၢၼ်။ ဢေႃႈ ၵေႃႈတေဝႃႈ ၸိူၵ်ႈၼမ်မႃး ၸိူၵ်ႈဢေႇ ဢၼ်ၼႆႉၼၼ်ႉၼႃႇ။ ၵမ်ႈၼမ်ၼမ် ပေႃးယၢတ်ႇလွတ်ႈလႆႈ ပေႃးဢမ်ႇၶႂ်ႈသႂ်ႇ ပေႃးလႃးလႃးဢမ်ႇမီးၵေႃႈ ဢၼ်ၼၼ်ႉပဵၼ်မၢၵ်ႇၶိူဝ်ၸိူဝ်းၼႆႉၵေႃႈ လႆႈယူႇ ထူဝ်ႇၸိူဝ်းၼႆႉ။ ၵေႃႈ ပေႃးလႆႈသႂ်ႇၵေႃႈ မၼ်းတေမီးၼမ်ႉၼၵ်းၶိုၼ်ႈမႃး တေဝၢၼ်ႁႅင်းၼၼ်ႉၼႃႇ။ မၼ်းၵေႃႈတေလႅပ်ႈၵၼ်တင်းဢိမ်ႇၶိမ်းၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းလႆႈသႂ်ႇဢိမ်ႇၶိမ်းၼႆႉ မၼ်းတေမီးၼမ်ႉၼၵ်းၼၼ်ႉၼႃႇၼေႃႈ။ ပေႃးႁဝ်းမႃးႁုင် ပေႃးဢမ်ႇပႃးဢိမ်ႇၶိမ်းၼႆႉ တေၼမ်ႉၼၵ်းၼႆႉ ပေႃးၵႃႈႁိုဝ်။ ဢေႃႈ။ ပေႃးလႆႈမႃးၶိူင်ႈမၼ်းၸဵမ်မဵဝ်းယဝ်ႉ ႁဝ်းၶႃႈမႃးလိူၵ်ႈမႃးသုၵ်ႈ ၽၵ်းယွတ်ႈၼၢင်းၶဵဝ်မၼ်းယဝ်ႉ ၶိုၼ်းႁၢင်ႈႁႅၼ်းမေႃႈသေ တူမ်ႈႁုင်ၵႂႃႇၸွမ်းၶၵ်ႉတွၼ်ႈမၼ်းၼႆၶႃႈ။ ဢေႃႈ ပေႃးဝႃႈႁဝ်းတေမႃးၵႅင်ၼႆၵေႃႈ ႁဝ်းတေသႂ်ႇၼမ်ႉၼၼ်ႉၼႃႇၼေႃႈ။ သႂ်ႇၼမ်ႉယဝ်ႉၵေႃႈ တေမႃးသႂ်ႇၽွင်ထူဝ်ႇၼဝ်ႈဢိတ်းၼိုင်ႈ မိူဝ်ႈတေၸႃႉၸႃႉၼေႃႈ။ ယဝ်ႉၵေႃႈ မႃးသႂ်ႇၵိူဝ်ၽွင်ပႃ သႂ်ႇၼမ်ႉမၼ်း။ ပေႃးယဝ်ႉၵေႃႈ ႁဝ်းတင်ႈပေႃးၽူတ်ႉမႃး ယဝ်ႉၵေႃႈ ပေႃးမၼ်းၽူတ်ႉမႃး ယဝ်ႉၵေႃႈ ဢဝ်မၢၵ်ႇပၵ်းသႂ်ႇ မၢၵ်ႇပၵ်းၵေႃႈ မၢၵ်ႇၶိူဝ်တင်းထူဝ်ႇယၢဝ်း ၸိူဝ်းၼႆႉ ပေႃးမီးႁဵပ်းၵေႃႈ သႂ်ႇႁဵပ်းဢေႈ။ ပေႃးၶႂ်ႈသႂ်ႇၼေႃႇၵေႃႈ သႂ်ႇလႆႈလူး။ ၵႃႈၵၢၼ်ႁဝ်းႁဵတ်းၼႆႉ ဢမ်ႇပႃးၼေႃႇ။ ႁူမ်ႇဝႆႉ ပွင်ႇမွၵ်ႈ 10 မိၼိတ်ၼႆႉၵေႃႈ ႁဝ်းတေဢဝ်ဢွၵ်ႇမႃးၶိုၼ်းၼႆႉၵေႃႈ မႃးၼိူဝ်ႉထိုင်လႅဝ်လႅဝ်ဢေႈ။ ဢေႃႈ ယဝ်ႉၵေႃႈ ပေႃးၶႂ်ႈသိမ်းတူၺ်းၵေႃႈ သိမ်းတူၺ်းတၢင်းၼၼ်ႉၼႃႇ။ ႁေၵေႃႈ မႃးသႂ်ႇၽၵ်းမၼ်း။ ပေႃးသႂ်ႇၽၵ်းၼႃႇ တေဢမ်ႇလႆႈဝႆႉႁိုင်ၼႃႇ မၼ်းတေလၢၼ်ႈႁႅင်းၼႃႇၼၼ်ႉၼႃႇ။ ဢေႃႈ။ ၼင်ႇႁိုဝ်ၽၵ်းၼွႆးၵႅင်ႁဝ်းၶႃႈ ပေႃးတေမီးၼမ်ႉလႅမ်ႉ ၶိုၵ်ႉၶႅမ်ႉၵိၼ်ဝၢၼ်ၼၼ်ႉ မိူဝ်ႈၽွင်းတူမ်ႈႁုင်မၼ်းၼၼ်ႉၵေႃႈ လမ်ႇလွင်ႈၼႆၶႃႈဢေႃႈ။ တေလႆႈသတိ ဢၼ်ၽၵ်းၼႆႉ ပေႃးႁဝ်းမႃးႁဵတ်းၼႆ ႁဝ်းတေလႆႈသုၵ်ႈၵႂႃႇၵေႃႈ ဝႆႉႁိုင်ဢိတ်းၼၼ်ႉၼႃႇၼေႃႈ။ ပေႃးႁဝ်းမႃးသုၵ်ႈၵႂႃႇသႂ်ႇၸွမ်းၵေႃႈ မၼ်းတေဢမ်ႇလီ။ ပေႃးမၼ်းပႃးၼမ်ႉလူင်းၵႂႃႇ မၼ်းတေၸၢင်ႈပႅတ်ႈႁဵတ်းၼၼ်ၼႃႇ။ တေလႆႈသတိဢၼ်ၼၼ်ႉမဵဝ်းလဵဝ်ၵူၺ်း ပေႃးၽၵ်းၶဵဝ်ၵႅင်ၼႆႉလႃႈ။ ဢေႃႈၶႃႈ တေလႆႈသႂ်ႇတင်းမၢၵ်ႇပၵ်းဢွၼ်တၢင်း။ ဢေႃႈ ႁေၵေႃႈ ထူဝ်ႇၵေႃႈသႂ်ႇတင်းထူဝ်ႇတင်းမၢၵ်ႇပၵ်း သႂ်ႇမိူဝ်ႈလဵဝ်ၼၼ်ႉၵေႃႈလႆႈ။ ဢၼ်ပဵၼ်မၢၵ်ႇၶိူဝ်ၼႆႉ သႂ်ႇၵမ်းလိုၼ်းဢိတ်းၵေႃႈလႆႈၼေႃႈ ၸဵဝ်းလၢၼ်ႈဢဝ်ၼၼ်ႉၼႃႇ။ ဢၼ်ၼႆႉ ၽၵ်းဢိမ်ႇၶိမ်းၼႆႉ တေလႆႈသႂ်ႇလေႃးၽၵ်းၼၼ်ႉၼႃႇၼေႃႈ။ ဢေႃႈ မၢၵ်ႇတီႇၵေႃႈ မၢၵ်ႇယုင်ႈပႃႇတီႇၼႆႉၼၼ်ႉ သူႁွင်ႉၼႃႇ။ ဢေႃႈ ဢၼ်ၼႆႉ တေလႆႈသႂ်ႇလေႃးၽၵ်းမၼ်း။ ဢေႃႈ တေဢမ်ႇလႆႈသႂ်ႇလေႃးမၢၵ်ႇၼႃႇ ႁေတင်ႈ မၼ်းတေလၢၼ်ႈႁႅင်းၼၼ်ႉၼႃႇ။ ဢေႃႈၶႃႈ။ ၽၵ်းၼွႆးၵႅင်ၼႆႉ ပဵၼ်ၽၵ်းဝၢၼ် ၽွင်းၶၢဝ်းႁိုဝ်ႉၶၢဝ်းၾူၼ်။ ၽၵ်းဢၼ်လႅပ်ႈၸွမ်းမၼ်းၵေႃႈ မိူၼ်ၼင်ႇ ၼမ်ႉၽိတ်ႉၽၵ်းမီႇ ၼမ်ႉၽိတ်ႉမၢၵ်ႇၶိူဝ် ၸိူဝ်းၼႆႉ။ သင်ၵိၼ်ၵပ်းပႃး မၢၵ်ႇၽိတ်ႉသူမ်ႈ ၽွင်မူၵ်းၵူဝ်ႇလႄႈ ယၢႆးၼုမ်ႇၶူဝ်ႈ ၸိူဝ်းၼႆႉၵေႃႈ ယိင်ႈၶႅၼ်းလႅပ်ႈၼႆၶႃႈ။ ဢေႃႈၶႃႈ ပီႈၼွင်ႉပၼ်ႁႅင်းႁဝ်းၶႃႈ၊ ၼႂ်းဝၼ်းထီႉ 31 လိူၼ်ဢေႃးၵၢတ်ႉ ပီ 2024 ဢၼ်တေမႃးထိုင်ၼႆႉ တေပဵၼ်ယၢမ်းႁူဝ်ၶမ်ႈ ၶၢဝ်းယၢမ်းမိူင်းထႆး 7 မူင်းထိုင် 9 မူင်း ယူႇတီႈၵေႃသိုဝ်ႇၶၢဝ်ႇတႆး ASP တေဢွၼ်ၸတ်းႁဵတ်းပၢင်ႁူမ်ႈၸွႆႈၵူၼ်းပၢႆႈၽေးပၢင်တိုၵ်း ၼႂ်းမိူင်းတႆးၼႆၶႃႈဢေႃႈ။ တေမီးၽူႈႁွင်ႉၵႂၢမ်းလၢႆၸဝ်ႈ မႃးၸွႆႈထႅမ်မူၼ်ႈၸႂ်ပၼ် ပီႈၼွင်ႉပၼ်ႁႅင်းႁဝ်းၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်း ၸွႆႈထႅမ်ပီႈၼွင်ႉပၢႆႈၽေးၸွမ်းၵၼ်ၶႃႈၼေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉပဵတ်ႉ တင်း ယူႇတုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။